တႃႇတေၸၢင်ႈၵိူတ်ႇဢွၵ်ႇ ၶူးသွၼ်တႆးလႆႈၼမ်ၼမ်ၼႆႉ ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူး ႁွင်ႈၵၢၼ်လူင်ၾၢႆႇပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ပိုတ်ႇႁပ်ႉၽူႈသူၼ်ၸႂ်ၶဝ်ႈႁဵၼ်းပဵၼ်ၶူးသွၼ်။ ယိူင်းဢၢၼ်းၼင်ႇႁိုဝ်ၶူးသွၼ်တေမီးၼမ်ႉၵတ်ႉလႄႈ မီးၼမ်ႉၸႂ်လွင်ႈပဵၼ်ၶူးသွၼ်သေ မေႃဢွၼ်ႁူဝ်ႁဵတ်းသၢင်ႈတူင်ႉၼိုင် ၼႂ်းၵၢၼ်ပၢႆးပိင်ႇၺႃႇတႃႇတူင်ႇဝူင်း ၼင်ႇႁိုဝ်တေပဵၼ်မႃးၶူးသွၼ် ဢၼ်ဝႆႉၽူႈလဵပ်ႈႁဵၼ်းပဵၼ်ယႂ်ႇသေ ပူၵ်းပွင်ပၼ်လုၵ်ႈႁဵၼ်း ၼင်ႇႁိုဝ်တေပဵၼ်မႃးၶူးသွၼ် ဢၼ်မေႃၼမ်းၼႃႈၶူးသွၼ် ၾၢႆႇလွၵ်းလၢႆးသွၼ်လႄႈ ၽူႈႁူမ်ႈႁဵတ်းၵၢၼ်ၼႂ်းၵၢၼ်သွၼ် ၼင်ႇႁိုဝ်တေပဵၼ်မႃးၶူးသွၼ် ဢၼ်ႁၵ်ႉၵၢၼ်လဵပ်ႈႁဵၼ်းသေ လဵပ်ႈႁဵၼ်းယူႇတႃႇသေႇ ၼင်ႇႁိုဝ်တေပဵၼ်မႃးၶူးသွၼ် ဢၼ်လူင်ႉလႅၼ်ႇၼႂ်းၽႃႇသႃႇၵၢၼ်သွၼ်။ လွင်ႈပူၵ်းပွင်ၶူးသွၼ်ၼႆႉ ပဵၼ်လွၼ်ႉၵႅၼ်ႇလွင်ႈပူၵ်းပွင်ပၼ် ႁႂ်ႈလုၵ်ႈႁဵၼ်းမီးၼမ်ႉၵတ်ႉ ပေႉတူဝ်သေ ပဵၼ်မႃးၵူၼ်းမိူင်းလီၵေႃႉၼိုင်ႈယဝ်ႉ။ ႁူဝ်ၶေႃႈၵၢၼ်သွၼ် ၼိုင်ႈ ပၢႆးဝူၼ်ႉၶပ်ႉၵၢၼ်ႁဵၼ်း၊ သွင် ပၢႆးၸႂ်ၵၢၼ်ႁဵၼ်း၊ သၢမ် ပေႃႇလသီႇၵၢၼ်ႁဵၼ်း၊ သီႇ ၼမ်ႉၵတ်ႉၶူးသွၼ်၊ ႁႃႈ လွၵ်းလၢႆးသွၼ်၊ ႁူၵ်း ၽိုၵ်းသွၼ်၊ ၸဵတ်း ၵၢၼ်ၶူၼ်ႉၶႂႃႉ၊ ပႅတ်ႇ လွင်ႈ IT၊ ၵဝ်ႈ ၼမ်ႉၵတ်ႉၽႃႇသႃႇၵႂၢမ်းလၢတ်ႈ၊ 10 တၢင်းႁူႉၵူႈလွင်ႈလွင်ႈ ၸိူဝ်းၼႆႉ။ ၽူႈလႂ်ၽႂ်သမ်ႉတေၸၢင်ႈၶဝ်ႈႁဵၼ်းလႆႈ။ ၵူၼ်းၵေႃႉဢၼ်သူၼ်ၸႂ်ႁဵတ်းၶူးသွၼ်ၵူႈၵေႃႉ တႄႇဢဝ်ဢႃႇယု 18 ထိုင် 40 ပီ၊ ၵူၼ်းၵေႃႉဢၼ်မေႃတႅမ်ႈမေႃဢၢၼ်ႇလိၵ်ႈတႆး၊ ၵူၼ်းၵေႃႉဢၼ်မီးငဝ်ႈၶၢမ်ႇပိုၼ်ႉ ၵၢၼ်လူၵၢၼ်တႅမ်ႈလိၵ်ႈဢိင်းၵလဵတ်ႈ၊ ၵူၼ်းၵေႃႉဢၼ်မီးပၢႆးယူႇလီတဵမ်ထူၼ်ႈ ဢမ်ႇမီးတၢင်းပဵၼ်ၶၢဝ်းယၢဝ်းဝႆႉ၊ မီးလွင်ႈၶိုၼ်ႈႁဵၼ်းသွၼ်ဢဝ်လႆႈ ၶၢဝ်းတၢင်းပၢင်သွၼ် 6 လိူၼ် တႃႇပၢင်သွၼ်ပေႃးသုတ်းယဝ်ႉတူဝ်ႈထိုင်တီႈ။ ဝၢႆးသေၶိုၼ်ႈႁဵၼ်းယဝ်ႉ ပဵၼ်ၵူၼ်းၵေႃႉဢၼ်ၽိုၵ်းၵၢၼ်တူဝ်ထူပ်း ပဵၼ်ၶူးသွၼ်ၶၢဝ်းတၢင်း 1 ပီလႆႈ။ ဝၢႆးသေယဝ်ႉႁဵၼ်းတီႈႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူးယဝ်ႉ ပဵၼ်ၽူႈၵေႃႉဢၼ်ႁၢပ်ႇထၢမ်းၵၢၼ်ပဵၼ်ၶူးသွၼ်ၼႂ်းတူင်ႇဝူင်း တီႈဢေႇသုတ်း 2 ပီလႆႈ။ ၶၵ်ႉတွၼ်ႈတၢင်ႇၶဝ်ႈႁဵၼ်း။ ၼိုင်ႈ ထႅမ်ၶေႃႈမုၼ်းဝႂ်တၢင်ႇၶဝ်ႈႁဵၼ်းယဝ်ႉ ယိုၼ်ႈတၢင်ႇတီႈၽူႈမီးပုၼ်ႈၽွၼ်း။ သွင် ၶႅပ်းႁၢင်ႈၼိုင်ႈၼိဝ်ႉၼိုင်ႈၶႅပ်း။ သၢမ် လိၵ်ႈၵမ်ႉထႅမ်တီႈၽူႈယႂ်ႇ ဢမ်ႇၼၼ် ၽူႈၵွၼ်းႁူင်းႁဵၼ်း ဢမ်ႇၼၼ် ႁူဝ်ၼႃႈၶူး ဢမ်ႇၼၼ် ၽူႈဢွၼ်ႁူဝ် ဢမ်ႇၼၼ် ပေႃႈမႄႈၼႂ်းမုၵ်ႉၸုမ်းၼိုင်ႈၽိုၼ်။ သီႇ ဝၼ်းလိုၼ်းသုတ်းသူင်ႇသဵၼ်ႈမၢႆ ဝၼ်းထီႉ 10 လိူၼ်ထူၼ်ႈ 9 ပီ 2026။ ႁႃႈ ဝၼ်းပိုၼ်ၽၢဝ်ႇသဵၼ်ႈမၢႆ ၽူႈထုၵ်ႇလိူၵ်ႈၶဝ်ႈႁဵၼ်း ဝၼ်းထီႉ 20 လိူၼ်ထူၼ်ႈ 9 ပီ 2026။ ႁူၵ်း ဝၼ်းလိုၼ်းသုတ်းႁွတ်ႈထိုင်ႁူင်းႁဵၼ်း ဝၼ်းထီႉ 28 လိူၼ်ထူၼ်ႈ 9 ပီ 2026။ သင်ဝႃႈပီႈၼွင်ႉႁဝ်းၶဝ်သူၼ်ၸႂ်သေ ၶႂ်ႈႁူႉလွင်ႈတၢင်းလၢႆးႁူဝ်ယွႆႈယၢမ်းထႅင်ႈၼႆၸိုင် ၵပ်းသိုပ်ႇၵႂႃႇလႆႈၶႃႈ တီႈမၢႆၾူၼ်း ၼၢင်းမူၺ်ၶိူဝ်း 66925677701၊ ၸၢႆးဢွင်ႇၶမ်း မၢႆၾူၼ်း 66806602508၊ ၼၢင်းၶမ်းဢိင်ႇ မၢႆၾူၼ်း 95978840832၊ 95967908181 ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်တိုဝ်ႉတၢင်းလီၶႃႈၼေႃႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉဢူဝ်းလႄႈ ၸၢင်ႈၶဝ်ႈႁဵၼ်း ၸွမ်းၼင်ႇၶိင်ႇၶၢဝ်းယၢမ်းတီႈဢၼ်ပိုၼ်ၽၢဝ်ႇမႃးၼႆႉ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။